ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 29 လိူၼ်ထူၼ်ႈထီႉ 4 ပီ 2023 ၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသီႈႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၼႆၶႃႈၼႃႇ။ ၶႃႈတေဢွၼ်ဢဝ်ပီႈၼွင်ႉၶႃႈ ၵႂႃႇတူၺ်းၶၢဝ်ႇငၢဝ်း ငဝ်းလၢႆးတၢင်းပွတ်းတွၼ်ႈ ၼိူဝ်လွႆတႆးလႅင်းၶႃႈ။ ပေႃးယဝ်ႉၵေႃႈ ၶႃႈတေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းပႃး ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈပႃႇတီႇၵၢၼ်မိူင်း။ ပႃႇတီႇၵၢၼ်မိူင်းၼႆႉတႄႉ မိူဝ်ႈလဵဝ်ၼႆႉတႄႉၵေႃႈ ပႃႇတီႇႁူဝ်သိူဝ်ၶႃႈၼေႃႈ မႃးႁႅင်းၼႃႇၼႆၶႃႈၼႃႇ။ လွင်ႈတၢင်းငဝ်းလၢႆးမၼ်းတေပဵၼ်ႁိုဝ် ႁဝ်းၶႃႈတေႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈ။ ဢွၼ်တၢင်းသုတ်းၼႆႉ ႁဝ်းၵႂႃႇတီႈၼိူဝ်လွႆတႆးလႅင်းၵွၼ်ႇၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပၢင်ၵၼ်ႇတေႃး ၽူႈယႂ်ႇၵူၼ်းလူင်လႄႈ သွၼ်းၼမ်ႉၵတ်းယဵၼ် ၸွမ်းၼင်ႇၾိင်ႈထုင်းၼႆၶႃႈဢေႃႈ။ ၸွမ်းၼင်ႇၾိင်ႈငႄႈၾိင်ႈထုင်းႁဝ်းၶႃႈ မီးၼၼ်ႉသေ ၼႂ်းဝၼ်းထီႉ 28 လိူၼ်ထူၼ်ႈ 4 ပီ 2023 လိူၼ် 6 မႂ်ႇ 10 ၶမ်ႈ ပီတႆး 2117 ၼီႈ ယၢမ်းၵၢင်ၼႂ် 10 မူင်းၶႃႈၼေႃႈ ႁွင်ႈၵၢၼ်လူင် ဢုပ်ႉပိူင်ႇငဝ်ႈၸိုင်ႈ ဢွၼ်ႁူဝ်ၼမ်းၼႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၵူၼ်းသိုၵ်းၵူႈႁွင်ႈၵၢၼ်သေ ၸတ်းႁဵတ်းပၢင်ၵၼ်ႇတေႃး ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸွမ်သိုၵ်းလူင်ယွတ်ႈသိုၵ်း ၵႅမ်ႁူဝ်ပဝ်ႈၼိုင်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းၸၢႆးယီႈ တီႈၵိူဝ်းၵုမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸဝ်ႈပိုၼ်ၶမ်း ဢွင်ႈတီႈႁူင်းႁေႃၸဝ်ႈၵွၼ်းၸိူင်းလႄႈ မီးၽူႈၶိုၼ်ႈႁွတ်ႈ 400 ပၢႆၼႆၶႃႈဢေႃႈ။ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း မွၵ်ႇလၢတ်ႈၶေႃႈၵႂၢမ်း ပၼ်ၵႂၢမ်းႁူႉၵႂႃႇဝႃႈ တႃႇၵၢၼ်ယူႇလွတ်ႈၼၼ်ႉ ႁိူၼ်းၼိုင်ႈလႄႈႁိူၼ်းၼိုင်ႈ ႁႂ်ႈမေႃႁႃငိုၼ်း ၵႄႈၶႆပၼ်ၵၼ် ႁႂ်ႈမေႃၵႃႉၶၢႆႁႃငိုၼ်းလဵင်ႉၼႃႈႁိူၼ်းၽႂ်မၼ်းၵႂႃႇ။ ၵူၼ်းၼႂ်းႁိူၼ်းလဵဝ်ၵၼ် ႁႂ်ႈမေႃႁၵ်ႉၵၼ် မေႃၸွႆႈၵၼ်။ ၵႂၢမ်းၸႃႉၶဝ်ႈႁူၽႂ်ဢမ်ႇလီ ၵႂၢမ်းလီၶဝ်ႈႁူၽႂ်ဢမ်ႇၸႃႉၼႆလႄႈ ႁႂ်ႈမေႃယူႇႁူမ်ႈၵၼ်ၵႂႃႇ ၵတ်းၵတ်းယဵၼ်ယဵၼ် ၼင်ႇမူၼ်ႈမူၼ်ႈသိူဝ်းသိူဝ်းၼႆယဝ်ႉ။ ဝၢႆးသေ ပေႃႈမႄႈၵူၼ်းမိူင်း ၵူၼ်းသိုၵ်းၵူႈႁွင်ႈၵၢၼ် လႆႈထွမ်ႇၶေႃႈပၼ်တၢင်းႁူႉ တီႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်းယဝ်ႉ ၸင်ႇဢွၼ်ၵၼ်ၵၼ်ႇတေႃး တမ်ႈတီႈၽူႈယႂ်ႇၵူၼ်းလူင်လႄႈ သွၼ်းၼမ်ႉၵတ်းယဵၼ် ၼင်ႇၾိင်ႈထုင်းမီးၼၼ်ႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁႅဝ်လႄႈ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈပႃႇတီႇၵၢၼ်မိူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ လၢႆလၢႆၵေႃႉၵေႃႈ ပၵ်းတႃပႂ်ႉတူၺ်းၶႃႈၼႆႉ။ သိုၵ်းမၢၼ်ႈၶႃႈၼေႃႈ မိပ်ႇႁႂ်ႈပႃႇတီႇႁူဝ်သိူဝ် ပူတ်းပၢႆႉပႃႇတီႇ ဝႃႈၸိူင်ႉၼႆၶႃႈဢေႃႈ။ ပႃႇတီႇႁူဝ်သိူဝ် SNLD ပၵ်းလုမ်းဝႆႉ တီႈဝဵင်းမိူင်းတူၼ်လႄႈ ထႅင်ႈလၢႆၸႄႈဝဵင်းၼၼ်ႉ ထုၵ်ႇၵူၼ်းၼႂ်းလုမ်းၾၢႆႇဢုပ်ႉပိူင်ႇ ၵူႈလွင်ႈလွင်ႈ ဢိၵ်ႇပႃး ၽူႈၵဵဝ်ႇၶွင်ႈ ၸိူဝ်းဢၼ်ယူႇၾၢႆႇတႂ်ႈၵုမ်းၵမ်သိုၵ်းမၢၼ်ႈ ၵႂႃႇႁႂ်ႈပူတ်းပႅတ်ႈပၢႆႉပႃႇတီႇ ဝႃႈၸိူင်ႉၼႆၶႃႈ။ လုင်းၸၢႆးလဵၵ်ႉ ၽူႈၼမ်းၼႂ်းၵူႈလွင်ႈလွင်ႈ SNLD လၢတ်ႈတီႈသိုဝ်ႇၶၢဝ်ႇ RFA ဝႃႈ တီႈဝဵင်းမိူင်းတူၼ်ၼၼ်ႉၶႃႈၼႃႇ သိုၵ်းမၢၼ်ႈ ပလိၵ်ႈမၢၼ်ႈ ပႃးတင်းၶိူင်ႈယိပ်းၵွင်ႈၵၢင်ႇသေ ၶဝ်ႈၵႂႃႇတီႈၼႂ်းဝၢင်းလုမ်းပႃႇတီႇႁူဝ်သိူဝ်လႄႈ မိပ်ႇႁႂ်ႈပူတ်းပႅတ်ႈပၢႆႉပႃႇတီႇ။ ယွၼ်ႉလွင်ႈၸိူဝ်းၼႆႉၶႃႈၼေႃႈ ၸဝ်ႈႁိူၼ်းဢၼ်ပၼ်ၶၢတ်ႈႁိူၼ်းဝႆႉၼၼ်ႉၵေႃႈ လႆႈတူၵ်းၸႂ်ၵူဝ်ႁႄမိူၼ်ၵၼ်။ လွင်ႈမိပ်ႇႁႂ်ႈပူတ်းပၢႆႉပႃႇတီႇၼႆႉ တေမီးယူႇပႅတ်ႇၸႄႈဝဵင်းၶႃႈ မိူၼ်ၼင်ႇ တႃႈၶီႈလဵၵ်း၊ မိူင်းတူၼ်၊ မိူင်းသၢတ်ႇ ၸဵမ်ၸိူဝ်းၼႆႉလႄႈ ၸိူဝ်းၼႆႉ ဝႃႈၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈထီႉ 3 ပီ 2023 လိူၼ် 5 မႂ်ႇ 8 ၶမ်ႈ ပီတႆး 2117 ၼီႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုၼ်ၽၢဝ်ႇၵႂႃႇဝႃႈ ၼႂ်းၶၢဝ်းတၢင်း 60 ဝၼ်း မီးၸုမ်းပႃႇတီႇၵၢၼ်မိူင်း 50 ပႃႇတီႇ ၵႂႃႇတၢင်ႇမၢႆၾၢင်ပႃႇတီႇဝႆႉ ၸွမ်းၼင်ႇမၢႆၾၢင်မၢတ်ႉတႃႇ 25 ၼၼ်ႉသေ ဢၼ်ဢမ်ႇတၢင်ႇမၢႆၾၢင်ပႃႇတီႇသမ်ႉ မီးယူႇ 40 ပႃႇတီႇလႄႈ တင်ႈတႄႇဝၼ်းထီႉ 29 လိူၼ်ထူၼ်ႈ 3 ပီ 2023 ၼႆႉၵႂႃႇ ပႃႇတီႇၸိူဝ်းဢမ်ႇတၢင်ႇမၢႆၾၢင်ၼၼ်ႉ ထုၵ်ႇယႃႉၵွႆပႅတ်ႈ ပဵၼ်တၢင်းၵၢၼ်ယဝ်ႉ ဝႃႈၸိူင်ႉၼႆဢေႃႈ။ လုင်းၸၢႆးလဵၵ်ႉၵေႃႈ ယၢမ်ႈလၢတ်ႈတီႈသိုဝ်ႇၶၢဝ်ႇဝႃႈ လွင်ႈတၢင်းဢၼ်တၢင်ႇမၢႆၾၢင်ပႃႇတီႇၼႆႉ မီးယူႇသၢမ်လွင်ႈၶႃႈၼေႃႈ။ ယူႇတီႈၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢမ်ႇပိုၼ်ၽၢဝ်ႇဝႆႉတႅတ်ႈတေႃး လွင်ႈဝၼ်းတေၸတ်းႁဵတ်းပၢင်လိူၵ်ႈတင်ႈ လွင်ႈႁူပ်ႉထူပ်းၸုမ်းပႃႇတီႇၵၢၼ်မိူင်း တႃႇတၢင်ႇမၢႆၾၢင်ၸိူဝ်းၼႆႉ။ မိူဝ်ႈၽွင်းငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ပႃႇတီႇႁူဝ်သိူဝ် ဢမ်ႇလႆႈသဵင်ၵၢင်ၸႂ် တၢင်းႁၼ်ထိုင်လုၵ်ႈၸုမ်းသေ ဢမ်ႇၸၢင်ႈတႅပ်းတတ်းႁဵတ်းသၢင်ႈၵႂႃႇ တႃႇတေတၢင်ႇမၢႆၾၢင် တီႈၶွမ်ႇမသျိၼ်ႇပၢင်လိူၵ်ႈတင်ႈၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉ သိုၵ်းမၢၼ်ႈလႄႈ ၽူႈၵဵဝ်ႇၶွင်ႈ မိပ်ႇႁႂ်ႈၸုမ်းပႃႇတီႇၵၢၼ်မိူင်း ပူတ်းပၢႆႉပႃႇတီႇပႅတ်ႈၼၼ်ႉၶႃႈၼေႃႈ ဢမ်ႇၵႃးပႃႇတီႇႁူဝ်သိူဝ် SNLD ၵူၺ်း မိူၼ်ၼင်ႇၸုမ်းပႃႇတီႇၼူၵ်ႉယုင်း NLD လႄႈ ထႅင်ႈလၢႆပႃႇတီႇၵေႃႈ ထုၵ်ႇမိပ်ႇႁႂ်ႈပူတ်းယႃႉပႅတ်ႈပၢႆႉပႃႇတီႇမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆး ၾရီးတွမ်ႇ ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးၶႃႈၼႃႇ လၢႆလၢႆၵေႃႉၼႆႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင် တင်းၼမ်တင်းလၢႆၶႃႈဢေႃႈ။ ၵေႃႉၼိုင်ႈလႄႈၵေႃႉၼိုင်ႈတႄႉၵေႃႈ ပၼ်တၢင်းႁၼ်ထိုင်ၼႆႉ ပႅၵ်ႇပိူင်ႈၵၼ်ၵႂႃႇၼႆၶႃႈၼႃႇ။ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ ႁဵတ်းသင်လႄႈ ပႃႇတီႇႁူဝ်သိူဝ်ပိူၼ်ႈ ဢမ်ႇၵႂႃႇတၢင်ႇမၢႆၾၢင်ၼေႃႈ။ သင်ဝႃႈၵႂႃႇတၢင်ႇမၢႆၾၢင်ၼႆတႄႉၵေႃႈ တေမီးသုၼ်ႇ မိူၼ်ၸိူင်ႉဝႃႈ တင်ႈပဵၼ်ပႃႇတီႇပဵၼ်တၢင်းၵၢၼ်သေ မီးလုမ်းမီးႁၢင်ႈႁေ တေၸၢင်ႈဢုပ်ႇဢူဝ်းတင်းၵူၼ်းမိူင်းလႆႈ တေၸၢင်ႈၶဝ်ႈႁႃၵူၼ်းမိူင်းလႆႈ ပဵၼ်တီႈပိုင်ႈဢိင်ပၼ် တွၼ်ႈတႃႇၵူၼ်းမိူင်းလႆႈၼႆ။ မၢင်ၵေႃႉၼႆႉ တေႁၼ်ထိုင်ၸိူင်ႉၼႆ မၢင်ၵေႃႉၵေႃႈ ႁၼ်ထိုင်ၸိူင်ႉၼႆ။ မိူၼ်ၸိူင်ႉဝႃႈ ၵူၼ်းမိူင်းၵေႃႈ တေႁတ်းၶဝ်ႈႁႃပႃႇတီႇ ႁဵတ်းၼၼ်ၶႃႈၼေႃႈ။ ပေႃးဝႃႈပဵၼ်တၢင်းၵၢၼ် ႁဵတ်းၸိူင်ႉၼႆ ပေႃးဝႃႈဢမ်ႇပဵၼ်တၢင်းၵၢၼ်ယဝ်ႉၼႆၸိုင် တႃႇတေႁဵတ်းသၢင်ႈလၢႆလၢႆလွင်ႈ မၼ်းၵေႃႈဢမ်ႇငၢႆႈ။ ပေႃးယဝ်ႉၵေႃႈ ၵူၼ်းမိူင်းၸိူဝ်းၼႆႉၵေႃႈ ပိူၼ်ႈၵေႃႈတေဢမ်ႇပေႃးႁတ်းၵပ်းသိုပ်ႇ။ ယွၼ်ႉပိူဝ်ႈဝႃႈ ပေႃးမီးလွင်ႈၵပ်းသိုပ်ႇၼႆၵေႃႈ သမ်ႉတေမီးလွင်ႈၽိတ်းပၵ်းပိူင်မၢႆမီႈ ႁႃႉသင်ႁႃႉလႄႈ ၸိူဝ်းၼႆႉမႃး ႁဵတ်းၼႆ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ၸိူင်ႉၼႆၶႃႈၼေႃႈ ဝႃႈ သေလၢႆတႄႉဝႃႈ ႁဵတ်းသင်လႄႈ ပိူၼ်ႈၵႂႃႇတၢင်ႇယိုၼ်ႈ ႁႂ်ႈမၼ်းပဵၼ်တၢင်းၵၢၼ်ၼႆ မၢင်ၵေႃႉတႄႉၵေႃႈ ပၼ်တၢင်းႁၼ်ထိုင် ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ မၢင်ၵေႃႉတႄႉၵေႃႈဝႃႈ ဢၼ်တီႈႁူဝ်သိူဝ်ဢမ်ႇၵႂႃႇတၢင်ႇမၢႆၾၢင်ၸိူဝ်းၼႆႉၵေႃႈ လီဝႃႈ ဢမ်ႇလူဝ်ႇႁဵတ်းၸွမ်း ဢမ်ႇလူဝ်ႇပႆယၢင်ႈၸွမ်း ၶွင်ႇသီႇတပ်ႉသိုၵ်းၶဝ် လႄႈ ၸိူဝ်းၼႆႉၼၼ်ႉၶႃႈၼေႃႈ။ မၢင်ၵေႃႉၵေႃႈ ႁၼ်လီၵမ်ႉထႅမ်ၸွမ်း ႁဵတ်းၸိူင်ႉၼႆၵေႃႈမီး ၼိုင်ႈၵေႃႉၵေႃႈဝႃႈၼိုင်ႈမဵဝ်းၼႆၶႃႈၼေႃႈ။ ၸိူင်ႉၼင်ႇဝႃႈၶႃႈ တွၼ်ႈတႃႇၵူၼ်းတင်းၼမ် ၵၢၼ်ၵဵဝ်ႇၵပ်းလွင်ႈၵူၼ်းတင်းၼမ် ဢၼ်ဝႃႈၼႆႉ ထၢမ်ဝႃႈမၼ်းငၢႆႈႁႃႉ မၼ်းၵေႃႈဢမ်ႇငၢႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ၵေႃႉၼိုင်ႈလႄႈၵေႃႉၼိုင်ႈ မၼ်းၵေႃႈႁၼ်ထိုင်ဢမ်ႇမိူၼ်ၵၼ် ၼိုင်ႈၵေႃႉၵေႃႈႁၼ်ၵႂႃႇၼိုင်ႈမဵဝ်းၼႆၼၼ်ႉၶႃႈၼႃႇၼေႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ လူဝ်ႇထွမ်ႇၸိူင်ႉၼႆယဝ်ႉ သမ်ႉႁၼ်ထိုင်ၸိူင်ႉႁိုဝ်ၶႃႈလႃႇ ၽွၼ်းလီၽွၼ်းၸႃႉ မၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၽွင်ႈၼႆၵေႃႈ ပၼ်မႃးလႆႈယူႇၶႃႈၼႃႇ။ တေမႃးပၼ်လႆႈၶႃႈ တီႈၼႂ်းၶွမ်းမႅၼ်ႉၼႆႉ ၶၢဝ်ႇသၢႆမွၵ်ႇႁွမ်ၵေႃႈ ဢၢၼ်ႇဝႆႉယူႇတႃႇသေႇၶႃႈၼႃႇ တီႈၼႂ်းၶွမ်းမႅၼ်ႉ တီႈပီႈၼွင်ႉၶႃႈ ပၼ်မႃးၼႆႉၼႆၶႃႈဢေႃႈ။ ၶႃႈ ၵေႃႈယိၼ်းလီယိၼ်းၸူမ်းၶႃႈၼေႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းလႄႈ ၸိူင်ႉၼႆ တွင်ႈတၵ်ႉမႃးလႆႈ တွၼ်ႈတႃႇပီႈၼွင်ႉၶႃႈ ၵေႃႉလႂ်တီႈပႆႇလႆႈၾေႃးလူဝ်း တိတ်းတၢမ်းဝႆႉ ၵေႃႈၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈၼေႃႈ။ ၼင်ႇႁိုဝ်တေလႆႈႁူႉငဝ်းလၢႆး ၶိုတ်းတၼ်းၵူႈမိူဝ်ႈၵူႈဝၼ်းၼၼ်ႉၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။